ၼႆႉပဵၼ်သၽႃႇဝမိူင်းလွႆႁဝ်းၼႆႉၶႃႈ ပီႈၼွင်ႉ။ ၼႆႉၵေႃႈ တေၵႂႃႇတိုၵ်းမီႇၶႃႈ။ တိုၵ်းမီႇၼႆႉ ပီႈၼွင်ႉၶဝ်ၵေႃႈ တေမီးလၢႆၸိူဝ်ႉလၢႆမဵဝ်းၶႃႈ။ ၸိုဝ်ႈၵူၺ်းၶႃႈဝႃႈ တိုၵ်းမီႇ။ ပီႈၼွင်ႉၵေႃႈ တေမီးၽၵ်းလၢႆၸိူဝ်ႉလၢႆမဵဝ်း ဢၼ်တီႈႁဝ်းပုၵ်ႇသွမ်ႈဝႆႉၶႃႈၼႃႇ။ ၼႆႉၶႃႈ ၼမ်ႉႁဝ်းၵေႃႈလီၶႃႈ၊ ၼမ်ႉမိူင်းတႆးၵေႃႈ လီထူၼ်ႈၼႃႇ။ ၵူၺ်ႈၵေႃႈမီးၶႃႈ ပီႈၼွင်ႉၼေႃႈ။ ယၢင်ႇလိၼ်တႄႉ ပဵၼ်လိၼ်လႅင်ၼႆႉ ၵဵပ်းတိၼ် ၼႆႉၶႃႈၼေႃႈ။ ၼႆႉၶႃႈ တေၶၢမ်ႈၶူဝ်ၼႆႉၵေႃႈ ၼႆႉ ဢၼ်ၼႆႉပဵၼ်ၽၵ်းၵီႈ ဢၼ်ၼႆႉပဵၼ်ၽၵ်းၶၢမ်း ၼႂ်းသူၼ်ၼႆႉပဵၼ်ၽၵ်းမီႇ ၼႆႉၵေႃႈ ဢူႈ ပဵၼ်ၶဝ်ႈၵၢပ်ႇ ၼႆႉၵေႃႈ ပၵ်းပၵ်း ၼႆႉၶႃႈ ပီႈၼွင်ႉ ၵေႃႈ မိူင်းတႆးႁဝ်း သၽႃႇဝမိူင်းတႆး မိူင်းလွႆႁဝ်းၵေႃႈ ၸိူင်ႉၼႆၶႃႈၼႃႇ။ ၼႆႉပဵၼ်ၽၵ်းလိူဝ်ၶႃႈ ပီႈၼွင်ႉ ၼႆႉၼေႃႈ။ ယဝ်ႉၵေႃႈ ၼႆႉ တူဝ်ၼႆႉၵေႃႈ ပဵၼ်တိုဝ်ႉဢၢပ်ႇၼမ်ႉႁဝ်းႁေ ၼႆႉ တၢင်းမိူဝ်းႁိူၼ်းႁဝ်း တီႈပႆမႃးမိူဝ်ႈၵီႈၶႃႈၼႃႇ။ သၽႃႇဝမိူင်းလွႆႁဝ်းၵေႃႈ တေပဵၼ်ၸိူင်ႉၼႆ ပီႈၼွင်ႉ ၼႆႉၶႃႈ။ ၼႆႉၵေႃႈ ပဵၼ်ပႃႇထိူၼ်ႇမိူင်းလွႆႁဝ်း။